ၵူၼ်းမီးဢပျတ်ႈၵူႈၵေႃႉ။ ၵျၢမ်းသႃႇလၢမ်ႇ မၢႆ 14 ၶေႃႈ 3။ ၵူၼ်းတင်းသဵင်ႈတင်းလူင် ၽိတ်းတၢင်းယဝ်ႉ ပဵၼ်ဢၼ်ၽင်ႉဢု တူႇၼဝ်ႈၵႂႃႇ မိူၼ်မိူၼ်ၵၼ်ယဝ်ႉ။ ၵေႃႉဢၼ်ၵမ်ၵျၢင်ႉ တၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်း ဢမ်ႇမီးသေၵေႃႉ။ မီးမႄႈယိင်းၵေႃႉၼိုင်ႈ မၼ်းဝႃႈ မၼ်းပဵၼ်ၵူၼ်းလီ မၼ်းဢမ်ႇႁဵတ်းဝူတ်ႈဢပျတ်ႈသင် သေၸိူဝ်ႉသေမဵဝ်း ဝႃႈၼႆၶႃႈ။ မိူဝ်ႈဢၼ်မၼ်းမီးတၢင်းပဵၼ် မၼ်းၸမ်တေတၢႆၼၼ်ႉ သြႃႇဢုပ်ႉၸိူဝ်းၸဝ်ႈ ၵႂႃႇၸူးၵႃႈတီႈမၼ်း ၵႂႃႇၸႂ်းမၼ်း လၢတ်ႈၼႄမၼ်း လွင်ႈတၢင်းဢၼ်တေႁွတ်ႈထိုင် မိူင်းၵတ်းယဵၼ်ၶျၢမ်းသႃႇၼၼ်ႉၶႃႈ။ လၢတ်ႈၼႄမၼ်း လွင်ႈၸဝ်ႈယေႇသု ထၢမ်တၢႆပူၼ်ႉၵူၼ်းဢပျတ်ႈ။ ပေႃးဢမ်ႇယုမ်ႇမၢတ်ႈဢိင်ပိုင်ႈ ၸဝ်ႈယေႇသု ဢမ်ႇႁွတ်ႈထိုင် မိူင်းၵၢင်ႁၢဝ်လႆႈ ဝႃႈၼႆ သြႃႇလူင် ႁေႃးတြႃးပၼ်မၼ်းၶႃႈ။ မႄႈယိင်းၵေႃႉၼၼ်ႉ မၼ်းဝႃႈ ၵဝ်ယင်းဢမ်ႇႁဵတ်းဢပျတ်ႈၵႃႈသင်မႃး တေႁႂ်ႈၵဝ်ယုမ်ႇမၢတ်ႈဢိင်ပိုင်ႈမၼ်းၸဝ်ႈ မိူၼ်ၸိူင်ႉၼင်ႇ ၵူၼ်းႁၢႆႉၵူၼ်းမိူၵ်ႈၸိူဝ်းၼၼ်ႉႁိုဝ်။ ၵဝ်ၼႆႉ ဢမ်ႇၸႂ်ႈၵူၼ်းႁၢႆႉၵူၼ်းမိူၵ်ႈလူး။ ပေႃးႁဵတ်းၼၼ် ၵဝ်တင်းၵူၼ်းႁၢႆႉၸိူဝ်းၼၼ်ႉ တေမိူၼ်ၵၼ်ၵႂႃႇယဝ်ႉ။ ၵဝ်ဢမ်ႇၶၢမ်ႇမိူၼ်ၵၼ်တင်း ၵူၼ်းႁၢႆႉၵူၼ်းမိူၵ်ႈၸိူဝ်းၼၼ်ႉလႆႈ ဝႃႈၼႆၶႃႈ။ မႄႈယိင်းၵေႃႉၼႆႉ မၼ်းဢမ်ႇယိၼ်း မၼ်းပဵၼ်ၵေႃႉဢၼ်မီးဢပျတ်ႈယူႇ။ မၼ်းယင်းဝႃႈ မၼ်းဢမ်ႇမီးဢပျတ်ႈသင်လႄႈ မၼ်းဢမ်ႇၶႂ်ႈမိူၼ်ၵၼ်တင်း ၵူၼ်းဢၼ်မီးဢပျတ်ႈ ဝႃႈၼႆၶႃႈဢေႃႈ။ မႃႇၼႃႉၸႂ်သုင်ၼႃႇတႄႉ။ ၵွပ်ႈပိူဝ်ႈမၼ်းထၢင်ႇ မၼ်းပဵၼ်ၵူၼ်းမူတ်းၸၢင်ႇ ဢမ်ႇမီးဝူတ်ႈဢပျတ်ႈသင် မၼ်းဢမ်ႇၶႂ်ႈၶၢမ်ႇ ႁႂ်ႈလႆႈမိူၼ်ၵၼ်တင်း ၵူၼ်းဢၼ်မီးဢပျတ်ႈၸိူဝ်းၼၼ်ႉ။ မၼ်းဢမ်ႇႁူႉလွင်ႈဢၼ်ဝႃႈ ၵူၼ်းလီၵႃႈႁိုဝ်သေတႃႉၵေႃႈ ၵေႃႉဢၼ်ဝႃႈ ဢမ်ႇမီးဢပျတ်ႈၼၼ်ႉ ဢမ်ႇမီးသေၵေႃႉ။ ၵူၼ်းၵူႈၵေႃႉ မီးဢပျတ်ႈႁင်းၽႂ်ႁင်းမၼ်းလႄႈ ၼမ်တင်းၵႄႇ လႆႈၽိတ်းလႆႈပိူင်ႈမႃး။ ၵေႃႉဢၼ်ဢမ်ႇလူဝ်ႇၸဝ်ႈၵႄႇၶျွတ်ႈၼၼ်ႉ ဢမ်ႇမီးသေၵေႃႉ။ ႁဝ်းၶႃႈ ဢမ်ႇလွတ်ႈဢပျတ်ႈသေၵေႃႉ။ ႁဝ်းၶႃႈ ၼမ်တင်းၵႄႇ မီးဝႆႉ တၢင်းၽိတ်းဝူတ်ႈဢပျတ်ႈ ႁင်းၽႂ်ႁင်းမၼ်းယူႇ။ ႁဝ်းၶႃႈ ဢိင်ပိုင်ႈဢႃးၵူဝ်း တူဝ်ၸဝ်ႈၵဝ်ႇ တၢင်းႁဵတ်းတၢင်းသၢင်ႈ တူဝ်ၸဝ်ႈၵဝ်ႇသေလႄႈ ၵႂႃႇမိူင်းၵၢင်ႁၢဝ်ၼႆၵေႃႈ ဢမ်ႇလႆႈ။ ပေႃးမၼ်းၸဝ်ႈ ဢမ်ႇၵႄႇသေ ၶျွတ်ႈဢဝ်ႁဝ်း ႁဝ်းၶႃႈ ဢမ်ႇလွတ်ႈလႆႈ တၢမ်ႇမိူင်းငရၢႆး။ ၵွပ်ႈပိူဝ်ႈႁဝ်းၶႃႈ ပဵၼ်ၵူၼ်းဢၼ်မီးဝူတ်ႈဢပျတ်ႈၵူႈၵေႃႉ ႁင်းၽႂ်ႁင်းမၼ်းၶႃႈဢေႃႈ။ မီးမဵဝ်းၼိုင်ႈၼႆၵေႃႈ မီးဢပျတ်ႈယဝ်ႉ။ မီး 10 မဵဝ်းၼႆၵေႃႈ မီးဢပျတ်ႈ။ မီး 100 မဵဝ်း 1000 မဵဝ်း 10000 မဵဝ်းၼႆၵေႃႈ မီးဢပျတ်ႈ။ ၵူၼ်းမီးဢပျတ်ႈၼၼ်ႉ မီးၼမ်ၵေႃႈ မီးဢပျတ်ႈ၊ မီးၵႄႇၵေႃႈ မီးဢပျတ်ႈၼင်ႇၵဝ်ႇ။ ၼမ်တင်းၵႄႇ ဢမ်ႇပႅၵ်ႇပိူင်ႈၵၼ်သင်၊ မီးဢပျတ်ႈႁင်းၽႂ်ႁင်းမၼ်း။ ၵွပ်ႈၼႆလႄႈ ၵေႃႉဢၼ်ဢမ်ႇမီးဝူတ်ႈဢပျတ်ႈၼၼ်ႉ ဢမ်ႇလူဝ်ႇၸဝ်ႈၵႄႇၶျွတ်ႈ။ ၵေႃႉဢၼ်မီးဝူတ်ႈဢပျတ်ႈၼၼ်ႉၵူၺ်း လူဝ်ႇၸဝ်ႈၵႄႇၶျွတ်ႈ။ ၸွင်ႇသူၸဝ်ႈႁဝ်းၶႃႈ မီးဝူတ်ႈဢပျတ်ႈႁိုဝ်။ ပေႃးဢမ်ႇမီး ဢမ်ႇလူဝ်ႇၸဝ်ႈၵႄႇၶျွတ်ႈ။ ပေႃးမီး လူဝ်ႇၸဝ်ႈၵႄႇၶျွတ်ႈယဝ်ႉ။ ၸႅတ်ႈတူၺ်းတူဝ်ၽႂ် ႁင်းၽႂ်ႁင်းမၼ်းသေၵမ်း။ ဢပျတ်ႈတုၸရိူၵ်ႈ ဢမ်ႇလိူၵ်ႈဢဝ် ၼႆၵေႃႈမီးမႃး။ ဢပျတ်ႈတြႃး ဢမ်ႇလွတ်ႈလႆႈ။ ၶႂ်ႈၵႂႃႇမိူင်းၵၢင်ႁၢဝ် ပေႃးဢမ်ႇႁွတ်ႈလႆႈ ဢမ်ႇလႆႈမႆႈၸႂ်ပုၼ်ႈၸၢတ်ႈၼႃႈ ၸဝ်ႈယေႇသု ၵႄႇသေၶျွတ်ႈဢဝ် ႁဝ်းၶႃႈယူႇဢေႃႈ။ ႁႂ်ႈလႆႈတမ်းၸႂ် ၵူႈၵေႃႉၵူႈၵူၼ်းသေၵမ်း။ ႁႂ်ႈလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ်တၢင်းၽိတ်းဝူတ်ႈဢပျတ်ႈလႄႈ ႁႂ်ႈလႆႈတၢင်းၵႄႇၶျွတ်ႈၼႂ်းၸဝ်ႈယေႇသု ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပိင်းၺၢပ်ႈတြႃးၽြႃးပဵၼ်ၸဝ်ႈ ဢၼ်ႁဝ်းၶႃႈတေလႆႈၵမ်လႆႈၵျၢင်ႉၼၼ်ႉ ၶႃႈလႆႈထွမ်ႇလႆႈငိၼ်းမႃးၶႃႈဢေႃႈၼေႃႈ။ ပိင်းၺၢပ်ႈၸဝ်ႈ 10 ပႃး ပၼ်မႃးၵႃႈတီႈၵူၼ်း ၵူၼ်းႁဝ်းၶႃႈ ယင်းဢမ်ႇၵမ်ဢမ်ႇၵျၢင်ႉ ဢမ်ႇၸွမ်းလႆႈသေဢၼ်သေဢိတ်း။ ပေႃးၼႆ တေႁဵတ်းႁိုဝ်ဝႃႈ ဢိင်ပိုင်ႈဢႃးၵူဝ်း တၢင်းၵမ်တၢင်းၵျၢင်ႉ တူဝ်ၸဝ်ႈၵဝ်ႇလႄႈ ႁႂ်ႈလႆႈလွတ်ႈမိူင်းငရၢႆးလႆႈၶႃႈလႃႇ။ သူပ်း လိၼ်ႉ တိၼ် မိုဝ်း ႁူဝ်ၸႂ် ႁဝ်းၶႃႈ ယၢမ်ႈမေႃၽိတ်းပိူင်တြႃးၽြႃးပဵၼ်ၸဝ်ႈယူႇ။ သူပ်း လိၼ်ႉ ၵႂၢမ်းဢၼ်ဢမ်ႇလီလၢတ်ႈၼႆၵေႃႈ ယၢမ်ႈလၢတ်ႈ၊ ယႃႇပေလၢတ်ႈ ဢမ်ႇလီၼႆၵေႃႈ ဢွၵ်ႇသူပ်းၵႂႃႇတိၵ်းတိၵ်း။ ယႃႇပေသုတ်ႉ ယႃႇပေၵိၼ် ဢမ်ႇလီၼႆၵေႃႈ သုတ်ႉၵိၼ်ယူႇတိၵ်းတိၵ်း။ သူပ်း လိၼ်ႉၼႆႉ ႁဵတ်းႁႂ်ႈၵူၼ်းၽိတ်းပိူင်ဝူတ်ႈဢပျတ်ႈ ၼမ်ၼႃႇသေပိူၼ်ႈယဝ်ႉဢေႃႈ။ တိၼ် မိုဝ်းၼႆၵေႃႈ ယႃႇပေယိပ်း ယႃႇပေတိူဝ်ႉ ယႃႇပေၸီႉ ယႃႇပေၼႄး ယႃႇပေပေႃႉ ယႃႇပေထုပ်ႉ ယႃႇပေလၵ်ႉ ယႃႇပေလွမ် ယႃႇပေႁဵတ်းဢၼ်ဢမ်ႇတြႃးၼိူဝ်ပိူၼ်ႈ၊ ယႃႇပေၼိၵ်ႉၸၵ်ႉငႅၼ်းသေပိူၼ်ႈ၊ ယႃႇပေဢဝ်ပိူၼ်ႈတၢႆ။ ပီႈၼွင်ႉၶဝ် မိုဝ်းႁဝ်းၶႃႈၼႆႉ လႆႈၽိတ်းပိူင်မႃး လႆႈႁဵတ်းမႃး ဝူတ်ႈဢပျတ်ႈၼမ်ၼႃႇတႄႉတႄႉယဝ်ႉ။ ၵူၼ်းၵေႃႉလႂ်တေဝႃႈ တိၼ်ၵဝ်မိုဝ်းၵဝ်ဢမ်ႇတွၼ်ႉၽိတ်းသေပွၵ်ႈ၊ သူပ်းၵဝ်လိၼ်ႉၵဝ်ဢမ်ႇတွၼ်ႉၽိတ်းသေပွၵ်ႈ ဢၼ်ဝႃႈၼၼ်ႉ မီးၽႂ်ၶႃႈ။ ပေႃးၼႆ ႁူဝ်ၸႂ်ၶႃႈလႃႈ သူပ်းယင်းပႆႇလၢတ်ႈ ၵႂၢမ်းယင်းပႆႇဢွၵ်ႇ၊ တိၼ်မိုဝ်းယင်းပႆႇတိူဝ်ႉပႆႇယိပ်း ယင်းပႆႇလႆႈႁဵတ်း၊ ႁူဝ်ၸႂ်ၶႆႈၸႂ်ၸိၵ်းၵူဝ်ၸႅမ်ႇပွင် ၽိတ်းပိူင်ၼၼ်ႉၵေႃႈ ပဵၼ်ဢပျတ်ႈၼင်ႇၵဝ်ႇယဝ်ႉ ဝႃႈၼႆၶႃႈဝႃႈ။ ၵွပ်ႈပိူဝ်ႈၼႆ ၸင်ႇဝႃႈ ၵႃႇမၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇၼႆႉ မီးဝႆႉၸိူင်ႉၼႆဢေႃႈ။ ၸႂ်ႁိုဝ် ၵၢမ်ႇဢၼ်ဝႃႈ ဢဝ်သူပ်းဢဝ်လိၼ်ႉႁဵတ်း ဢဝ်တိၼ်ဢဝ်မိုဝ်းႁဵတ်း ဢဝ်တင်းၸႂ်ၽိတ်းပိူင်ၸိူဝ်းၼၼ်ႉၵေႃႈ ပဵၼ်ဝူတ်ႈဢပျတ်ႈယဝ်ႉ။ ၵူၼ်းၵတ်ႉၶႅၼ်ႇႁူႉမေႃၶဝ်ဝႃႈ ၼႂ်းၼိုင်ႈဝၼ်းၼႆႉ ၵူၼ်းႁဝ်းၶႃႈ ယၢမ်ႈမေႃၽိတ်းသၢမ်ပွၵ်ႈၼႆၶဝ်ဝႃႈ။ တီႈၵီႈမၼ်းၶႃႈၼေႃႈ သၢမ်ပွၵ်ႈၼႆႉ ဢဝ်သူပ်းဢဝ်လိၼ်ႉဝႃႈ ဢဝ်တိၼ်ဢဝ်မိုဝ်းဝႃႈ ဢဝ်ႁူဝ်ၸႂ်ဢၼ်ၶႆႈၸႂ်ၸိၵ်းၵူဝ်ၸႅမ်ႇပွင် ၵူဝ်ၵိူၵ်ႇႁၢႆႉမိူၵ်ႈၼၼ်ႉသေဝႃႈ ၵူၼ်းႁဝ်းၶႃႈ ယၢမ်ႈမေႃၽိတ်းပိူင် ၼိုင်ႈဝၼ်းသၢမ်ပွၵ်ႈ ဝႃႈၼႆၶဝ်ဝႃႈ။ တီႈၵီႈမၼ်းၶႃႈ။ ပေႃးၼႆ ပေႃးၼိုင်ႈဝၼ်းလႆႈၽိတ်းပိူင်သၢမ်ပွၵ်ႈ လႆႈမီးဝူတ်ႈသၢမ်မဵဝ်း လႆႈမီးဢပျတ်ႈသၢမ်ပွၵ်ႈ ဝႃႈၼႆ ယိင်ႈလိူၼ်တေမီး 90 ပွၵ်ႈယဝ်ႉၶႃႈၼေႃႈ။ ယိင်ႈပီၶႃႈၼႃႇ ပေႃးယိင်ႈလိူၼ် 90 ပွၵ်ႈၼႆ ယိင်ႈပီတေမီးၼႆ ယိင်ႈပီမီး 1080 ပွၵ်ႈယဝ်ႉ။ ပေႃးဝႃႈမီးဢသၢၵ်ႈ 10 ပီၼႆလႃႇ သမ်ႉတေမီးၵႃႈႁိုဝ်၊ မီး 10,800 ပွၵ်ႈယဝ်ႉဢေႃႈ။ ဢလူဝ်း ၼမ်ထၢၼ်ႇၼႆႁႃႉ။ ပေႃးဢသၢၵ်ႈမီး 20 ပီၶႃႈလႃႇ တေလႆႈမီးဢပျတ်ႈလၢႆပွၵ်ႈယဝ်ႉ ပေႃးၼႆ 21,600 ပွၵ်ႈယဝ်ႉဢေႃႈ။ ပေႃးၼႆ ႁဝ်းၶႃႈ ၵေႃႉဢၼ်မီးဢသၢၵ်ႈ 50 ပီၼၼ်ႉၼႃႇ ၵမ်းၼႆႉ တေမီးၵႃႈႁိုဝ်၊ တေမီးဢပျတ်ႈ 1,080,000 ၶႃႈဝႃႈဢေႃႈ။ ဢလူဝ်း လီၵူဝ်ၵႃႈႁိုဝ်ၶႃႈ၊ ၼမ်ၵႃႈႁိုဝ်ၶႃႈ။ ၵေႃႉဢၼ်မီးဢသၢၵ်ႈ 50 ပီၼၼ်ႉ တေမီးဢပျတ်ႈ 1,080,000 ၶႃႈဝႃႈဢေႃႈ။ ပေႃးဢသၢၵ်ႈ 50 ပီ မီးဢပျတ်ႈၼမ်ထၢၼ်ႇၼႆႉ တေႁဵတ်းႁိုဝ် ၶိုၼ်ႈမိူင်းၵၢင်ႁၢဝ်၊ တေႁဵတ်းႁိုဝ် လွတ်ႈတၢမ်ႇဢပျတ်ႈမိူင်းငရၢႆးလႆႈ။ မိူင်းၵၢင်ႁၢဝ်ၼႆႉ မီးဢပျတ်ႈမဵဝ်းၼိုင်ႈၵေႃႈ ဢမ်ႇၶဝ်ႈလႆႈ ဝႃႈၼႆၶႃႈဝႃႈဢေႃႈ။ ဢပျတ်ႈမဵဝ်းၼိုင်ႈၵေႃႈ ဢမ်ႇၶဝ်ႈလႆႈ၊ ၽိတ်းပိူင်တြႃးပွၵ်ႈၼိုင်ႈၵေႃႈ ဢမ်ႇၶဝ်ႈလႆႈ။ ၵေႃႉဢၼ်ဢမ်ႇၽိတ်းဢမ်ႇပိူင်ၼၼ်ႉ ဢမ်ႇမီးသေၵေႃႉ။ 50 ပီ မီးပဵၼ် 1,080,000 ၼႆႉ လီၵူဝ်ၵႃႈႁိုဝ်။ ၽႅတ်းပိူၼ်ႈၵူၺ်းႁိုဝ်၊ လၵ်ႉပိူၼ်ႈၵူၺ်းႁိုဝ်၊ ၸူၼ်ပိူၼ်ႈၵူၺ်းႁိုဝ်၊ ၵဝ်းလုၵ်ႈမေးပိူၼ်ႈၵူၺ်းႁိုဝ် ပဵၼ်ဢပျတ်ႈ ဢမ်ႇၸႂ်ႈၼင်ႇၵဝ်ႇၶႃႈၼေႃႈ။ ႁူဝ်ၸႂ်ၽိတ်းပိူင် မၢၵ်ႇတႃၽိတ်းပိူင် သူပ်းလိၼ်ႉၽိတ်းပိူင် တိၼ်မီးၽိတ်းပိူင် ၵႃႈမီးတင်းသဵင်ႈတင်းမူတ်းၼႆႉ ပဵၼ်ဝူတ်ႈဢပျတ်ႈလူင်ၶႃႈယဝ်ႉ။ ၼင်ႇႁိုဝ်တေလႆႈႁွတ်ႈထိုင် မိူင်းၵတ်းယဵၼ်ၶျၢမ်းသႃႇ၊ ၼင်ႇႁိုဝ်တေလႆႈလွတ်ႈ ဝူတ်ႈတၢမ်ႇဢပျတ်ႈမိူင်းငရၢႆးၼၼ်ႉ ႁဝ်းၶႃႈၵမ်ၵျၢင်ႉၼႆၵေႃႈဢမ်ႇလႆႈ၊ ဢမ်ႇၵမ်ဢမ်ႇၵျၢင်ႉလႆႈ။ ဢိင်ပိုင်ႈတၢင်းလူႇတၢင်းတၢၼ်းၼႆၵေႃႈဢမ်ႇလႆႈ၊ ဢိင်ပိုင်ႈငိုၼ်းၶမ်းၶွင်ၶူဝ်းဢုၵ်ႉၸႃႇပိတ်ႉၸီးတူဝ်ၸဝ်ႈၵဝ်ႇၼႆၵေႃႈဢမ်ႇလႆႈ၊ ဢိင်ပိုင်ႈပိူၼ်ႈတၢင်ႇၵေႃႉၼႆၵေႃႈဢမ်ႇလႆႈ၊ ဢိင်ပိုင်ႈတူဝ်ၸဝ်ႈၵဝ်ႇႁင်းၵူၺ်းၼႆၵေႃႈ ဢမ်ႇပဵၼ်လႆႈလႄႈ တေႃႇမိူဝ်ႈလဵဝ်ၼႆႉ တေလႆႈႁဵတ်းႁိုဝ်၊ တေလႆႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးပဵၼ်ၸဝ်ႈၵူၺ်းၶႃႈဢေႃႈ။ ၽြႃးပဵၼ်ၸဝ်ႈထႃႇဝရႃႉၽြႃးၵူၺ်း၊ ၸဝ်ႈယေႇသုၵူၺ်း ပဵၼ်ၽြႃးဢၼ်ၵႄႇသႄႇၶျွတ်ႈဢဝ်သူၸဝ်ႈလႄႈ ႁႂ်ႈသူၸဝ်ႈႁဝ်းၶႃႈ လွတ်ႈမိူင်းငရၢႆးလႄႈ ႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇလႆႈယူႇၶႃႈ။ ႁဝ်းၶႃႈမီးဝူတ်ႈဢပျတ်ႈတၢင်းၽိတ်း ၵူႈၵေႃႉၵူႈၵူၼ်း။ ၼင်ႇႁိုဝ်ဝူတ်ႈဢပျတ်ႈတၢင်းၽိတ်းႁဝ်းၶႃႈၸိူဝ်းၼၼ်ႉ တေႁၢႆတေမူတ်းၵႂႃႇၼၼ်ႉၸိုင် ႁဝ်းၶႃႈတေလႆႈတွင်းပၢၼ်ႇၽြႃးပဵၼ်ၸဝ်ႈ။ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈၶၢမ်ႇတၢင်းဢၼ်ၸႅတ်ႈသေၸီႇယၢင်ႇ ပၼ်တၢမ်ႇၸွမ်းၼင်ႇဝူတ်ႈဢပျတ်ႈႁဝ်းၶႃႈၼၼ်ႉ ႁဝ်းၶႃႈတေလႆႈယုမ်ႇမၢတ်ႈ ႁပ်ႉဢဝ်ၽြႃးၸဝ်ႈယေႇသု ဢိင်ပိုင်ႈဢႃးၵူဝ်းမၼ်းၸဝ်ႈလႄႈ လႆႈၵတ်းယဵၼ်ၶျၢမ်းသႃႇယူႇၶႃႈ။ ဢွၼ်ၵၼ်ၽတ်းတူၺ်း ၵျၢမ်းလိၵ်ႈဢေႃးဝႃႇတ ယူဝ်းမ မၢႆ 10 ၶေႃႈ 3 ၼၼ်ႉသေၵမ်းၶႃႈ။ ၵူၼ်းၵေႃႉလႂ် မၼ်းတေႁတ်းဝႃႈ ၵဝ်ၼႆႉ ဢမ်ႇတွၼ်ႉႁဵတ်းၽိတ်းမႅၼ်ႈ ဝူတ်ႈဢပျတ်ႈသေၸိူဝ်ႉသေမဵဝ်း။ ၵူၼ်းၵေႃႉလႂ်တေႁတ်းဝႃႈ ၵဝ်ၼႆႉပဵၼ်သူႇတေႃႇၵွင်းလူင်ဢေႃႈ၊ ၵဝ်ၼႆႉပဵၼ်ၵေႃႉဢၼ်မူတ်းၸၢင်ႇၶၢဝ်သႂ်လွၼ်ႉလွၼ်ႉယဝ်ႉ၊ ဢမ်ႇမီးတၢင်းၽိတ်းသေၸိူဝ်ႉသေမဵဝ်း ဢၼ်ဝႃႈၼၼ်ႉ။ ႁဝ်းၶႃႈႁူႉၵူႈၵေႃႉ ႁင်းၽႂ်ႁင်းမၼ်း။ ႁဝ်းၶႃႈပဵၼ်ၵူၼ်းဢၼ်ဢမ်ႇမူတ်းၸၢင်ႇၶႃႈ။ ႁဝ်းၶႃႈပဵၼ်ၵူၼ်းဢၼ်ယၢမ်ႈၽိတ်းယၢမ်ႈပိူင်မႃးယူႇၶႃႈဢေႃႈ။ တၢင်းႁၢႆႉတၢင်းမိူၵ်ႈ ဢၼ်ဢမ်ႇလီဢမ်ႇငၢမ်းၼႆၵေႃႈ ႁဝ်းၶႃႈ ယၢမ်ႈႁဵတ်းမႃးယူႇၶႃႈ။ ပဵၵ်ႉသမ်ႉဝႃႈ ႁဝ်းၶႃႈၼႆႉ မီးဝူတ်ႈဢပျတ်ႈယူႇသေတႃႉၵေႃႈ ႁဝ်းၶႃႈယၢမ်ႈဝႃႈ ႁဝ်းၶႃႈယၢမ်ႈတူၺ်းပိူၼ်ႈ ယၢမ်ႈဢဝ်တၢင်းႁၢႆႉတၢင်းမိူၵ်ႈပိူၼ်ႈသေလႄႈ ၽေၸႂ်ႁဝ်းၶႃႈ။ ႁဝ်းၶႃႈယၢမ်ႈဝႃႈ ပိူၼ်ႈယိင်ႈၶႅၼ်းႁၢႆႉသေႁဝ်း၊ ပိူၼ်ႈယိင်ႈၶႅၼ်းၼႃႇသေႁဝ်း၊ ပိူၼ်ႈယိင်ႈၶႅၼ်းႁဵတ်းဝူတ်ႈဢပျတ်ႈယႂ်ႇသေႁဝ်း၊ ဝူတ်ႈဢပျတ်ႈပိူၼ်ႈယိင်ႈၶႅၼ်းၼၵ်းသေႁဝ်း။ ႁဝ်းဢမ်ႇတၢၼ်ႇၶဝ်၊ ဢပျတ်ႈႁဝ်း ဢမ်ႇပေႃးၼၵ်း ဢမ်ႇပေႃးယႂ်ႇ ဢမ်ႇပေႃးမီးတၢၼ်ႇၶဝ် ဝႃႈၼႆသေလႄႈ ၸေႇၼပ်ႉၸႂ်ဝႆႉ ႁင်းၵူၺ်းယူႇဢေႃႈ။ ၼႆႉပဵၼ်ဢၼ်ၽိတ်းၼႃႇတႄႉၶႃႈ။ ပဵၵ်ႉသမ်ႉဝႃႈ ဢပျတ်ႈပိူၼ်ႈၼၵ်းယႂ်ႇသေ ႁဝ်းၶႃႈသေတႃႉၵေႃႈ ႁဝ်းၶႃႈၸိူဝ်းၼႆႉၵေႃႈ မီးဝူတ်ႈဢပျတ်ႈယူႇ ဢမ်ႇၸႂ်ႈၶႃႈႁိုဝ်။ ဢပျတ်ႈဢၼ်ဝႃႈၼၼ်ႉ လဵၵ်ႉလဵၵ်ႉယႂ်ႇယႂ်ႇ ပဵၼ်ဢပျတ်ႈမိူၼ်ၵၼ်ၼင်ႇၵဝ်ႇၶႃႈ။ တၢင်းၽိတ်းဢၼ်ဝႃႈၼၼ်ႉ ၽိတ်းၼမ်ၽိတ်းၵႄႇ ၽိတ်းယူႇ ဢမ်ႇၸႂ်ႈၶႃႈႁိုဝ်။ ပဵၵ်ႉသမ်ႉဝႃႈ ႁဝ်းၶႃႈဢမ်ႇႁၢႆႉဢမ်ႇမိူၵ်ႈမိူၼ်ပိူၼ်ႈသေတႃႉၵေႃႈ ႁဝ်းၶႃႈၼႆႉ လူဝ်ႇယိုၼ်ၸႂ်ယဝ်ႉ ႁဝ်းၶႃႈမီးဝူတ်ႈဢပျတ်ႈ ႁင်းၽႂ်ႁင်းမၼ်းယူႇၶႃႈ။ ၽၢႆႇၼႃႈၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈၼႆႉ ဢမ်ႇသိူင်ႇဢမ်ႇမျၢပ်ႈသင်လႆႈ။ ပဵၵ်ႉသမ်ႉဝႃႈ ၵူၼ်းတၢင်ႇၵေႃႉပိူၼ်ႈ ဢမ်ႇႁူႉဢမ်ႇႁၼ် ဝူတ်ႈဢပျတ်ႈႁဝ်း ဢၼ်ႁဝ်းၶႃႈႁူမ်ႇဝႆႉ လၵ်ႉသိူင်ႇဝႆႉ ၸိူဝ်းၼၼ်ႉသေတႃႉၵေႃႈ ၽြႃးပဵၼ်ၸဝ်ႈ ႁူႉႁၼ်တင်းသဵင်ႈတင်းမူတ်း။ ႁဝ်းၶႃႈဢမ်ႇသိူင်ႇ ဢမ်ႇမျၢပ်ႈ ဢမ်ႇလၵ်ႉလႆႈ ဢမ်ႇႁူမ်ႇလႆႈ တၢင်းဢၼ်ႁဝ်းၶႃႈၽိတ်းပိူင်ႈ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ဢီႈသင်ၶႃႈ။ ႁဝ်းၶႃႈပဵၼ်ဢၼ်ၵူဝ်ၵိူၵ်ႇ ၽၢႆႇၼႃႈၽြႃးပဵၼ်ၸဝ်ႈ ၵူႈၵေႃႉယူႇၶႃႈဢေႃႈ။ ၵေႃႉဢၼ်မူတ်းၸၢင်ႇၼၼ်ႉ ဢမ်ႇမီးၶႃႈ။ ပေႃးၽတ်းတူၺ်းၵၼ် ၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 3 ၶေႃႈ 10 ၼၼ်ႉၵေႃႈ ႁဝ်းၶႃႈလႆႈႁၼ် မီးဝႆႉဝႃႈ ၵေႃႉဢၼ်သိုဝ်ႈတေႃႇၼၼ်ႉ ဢမ်ႇမီး ဢမ်ႇမီးသေၵေႃႉ ဝႃႈၼႆၶႃႈ။ မီးၵူၼ်းမၢဝ်ႇဢွၼ်ႇၵေႃႉၼိုင်ႈၶႃႈ။ ၵူၼ်းမၢဝ်ႇဢွၼ်ႇၵေႃႉၼႆႉ မၼ်းပဵၼ်ၵူၼ်းၵႃႉၵူၼ်းၶၢႆ၊ မၼ်းႁဵတ်းတၢင်းၵႃႉတၢင်းၶၢႆ ဢွင်ႇမႃး မီးငိုၼ်းမႃး ၼမ်ၼႃႇတႄႉတႄႉ။ မၼ်းပဵၼ်မၢဝ်ႇသထေးဢွၼ်ႇၶႃႈယဝ်ႉ။ မီးဝၼ်းၼိုင်ႈ မၼ်းသိုဝ်ႉဢဝ် ႁိူဝ်းသၢင်ႇၽေႃးလူင် လမ်းၼိုင်ႈသေလႄႈ မၼ်းႁွင်ႉဢဝ် မႄႈၵူၼ်းထဝ်ႈမၼ်း ၶီႇႁိူဝ်းသၢင်ႇၽေႃးလူင်ၼၼ်ႉ ၵႂႃႇၼႂ်းၼမ်ႉပၢင်ႇလၢႆႇလူင် ႁႂ်ႈလႆႈလဵၼ်ႈ ႁႂ်ႈလႆႈပျေႃႇ ႁႂ်ႈလႆႈသိူဝ်းၶႃႈဢေႃႈ။ မၼ်းဢမ်ႇမေႃႁေႃႈႁိူဝ်းသၢင်ႇၽေႃး၊ မၼ်းၸၢင်ႈၸဝ်ႈႁိူဝ်းၵေႃႉၼိုင်ႈ ႁႂ်ႈလႆႈႁေႃႈႁိူဝ်းသၢင်ႇၽေႃးလူင်မၼ်းၶႃႈယဝ်ႉ။ မိူဝ်ႈၶဝ်ယင်းၵႂႃႇယူႇ ၼႂ်းၼမ်ႉပၢင်ႇလၢႆႇလူင်ၼၼ်ႉ ပူႇသထေးဢွၼ်ႇၵေႃႉၼႆႉ မၼ်းၶဝ်ႈၵႂႃႇၵႃႈၼႂ်းလုၵ်းၶၢၼ်းမၼ်းသေလႄႈ မၼ်းၵႂႃႇဢဝ် သိူဝ်ႈၶူဝ်းႁူဝ်သိုၵ်းလူင်သေလႄႈ ၼုင်ႈၶႃႈဢေႃႈ။ ဝၢႆးသေၼုင်ႈသိူဝ်ႈၶူဝ်းႁူဝ်သိုၵ်းယဝ်ႉ မၼ်းဢွၵ်ႇမႃး ၸူးတီႈမႄႈထဝ်ႈမၼ်းလႄႈဝႃႈ၊ မႄႈဢိူၺ်း တူၺ်းၶႃႈလူး၊ ၶူဝ်းသိုၵ်းလူင်ၼႆႉ ႁၢင်ႈလီၼႃႇတႄႉ ဢမ်ႇၸႂ်ႈၶႃႈႁိုဝ်။ ၶႃႈႁဝ်းပဵၼ်ႁူဝ်သိုၵ်းလူင်ၶႃႈယဝ်ႉ ဝႃႈၼႆဢေႃႈ။ ၵမ်းၼၼ်ႉ မႄႈၵူၼ်းထဝ်ႈမၼ်းလၢတ်ႈဝႃႈ၊ လုၵ်ႈၸၢႆးၵဝ် မိူၼ်ႁူဝ်သိုၵ်းယူႇဢေႃႈ။ ၵူၺ်းၵႃႈ မႂ်းဢမ်ႇၸႂ်ႈႁူဝ်သိုၵ်း၊ မႂ်းဢမ်ႇႁူႉလွင်ႈသိုၵ်း၊ မႂ်းယင်းဢမ်ႇမေႃယိုဝ်းၵွင်ႈယိုဝ်းၵၢင်ႇသင်၊ မႂ်းပဵၼ်ၵူၼ်းၵႃႉၵူၼ်းၶၢႆၵူၺ်း၊ မႂ်းမေႃၵႃႉမေႃၶၢႆလၢႆလၢႆၵူၺ်း ဝႃႈၼႆၶႃႈ။ ၸႂ်ႈတႄႉၶႃႈ ပီႈၼွင်ႉၶဝ်၊ ႁဝ်းၶႃႈ ဢမ်ႇလူဝ်ႇလိုမ်းတူဝ်ၸဝ်ႈၵဝ်ႇ။ ၵူၼ်းၵမ်ႈၽွင်ႈ ၶတ်းၸႂ်ၵျူဝ်းၸႃး ႁဵတ်းတၢင်းလီတၢင်းငၢမ်း၊ ႁဵတ်းတၢင်းလူႇတၢင်းတၢၼ်း ၵုသူဝ်ႇမင်ႇၵလႃႇ၊ ႁဵတ်းႁႂ်ႈပိူၼ်ႈႁၼ်ပိူၼ်ႈႁူႉ၊ မိူၼ်ၸိူင်ႉၼင်ႇသူႇတေႃႇၵွင်း၊ မိူၼ်ၸိူင်ႉၼင်ႇၵူၼ်းဢၼ်ဢမ်ႇမီးဝူတ်ႈဢပျတ်ႈသင်၊ မိူၼ်ၸိူင်ႉၼင်ႇၵူၼ်းလီၵူၼ်းငၢမ်း ၽၢႆႇၼႃႈၵူၼ်းတၢင်ႇၵေႃႉ ႁႂ်ႈပိူၼ်ႈထၢင်ႇ မၼ်းပဵၼ်ၵူၼ်းလီ၊ မၼ်းပဵၼ်သူႇတေႃႇၵွင်း၊ မၼ်းပဵၼ်ၵူၼ်းသိုဝ်ႈတေႃႇၸိူင်ႉၼႆ။ မၢင်ၵေႃႉႁဵတ်းႁၢင်ႈ ႁဵတ်းႁၢင်ႈမိူၼ်ၼင်ႇၵူၼ်းလီ။ ၵူၺ်းၵႃႈ ပီႈၼွင်ႉၶဝ် တၢင်းဢၼ်ႁဵတ်းႁၢင်ႈ တၢင်းဢၼ်ႁဝ်းၶႃႈသိူင်ႇမျၢတ်ႈ ဝူတ်ႈဢပျတ်ႈၼၼ်ႉ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ထၢင်ႇသႃးယူႇ ၵူႈၸိူဝ်ႉၵူႈမဵဝ်း။ ႁဝ်းၶႃႈၵူဝ်ၵိူၵ်ႇၵႃႈႁိုဝ် မီးဝူတ်ႈဢပျတ်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ ၽၢႆႇၼႃႈၽြႃးပဵၼ်ၸဝ်ႈ ပေႃႇဝႆႉ မီးဝႆႉၵမ်းလဵဝ် တင်းသဵင်ႈတင်းမူတ်း ၽြႃးပဵၼ်ၸဝ်ႈ ႁူႉႁၼ်ယူႇၶႃႈဢေႃႈ။ ႁဝ်းၶႃႈဢမ်ႇၸၢင်ႈႁဵတ်းႁၢင်ႈၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈလႆႈၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေပဵၼ်ၵေႃႉဢၼ် မူတ်းၸၢင်ႇၶၢဝ်သႂ်ၼၼ်ႉၸိုင် တေလႆႈႁဵတ်းႁိုဝ်။ ပဵၵ်ႉသမ်ႉဝႃႈ ႁဝ်းၶႃႈ လႆႈႁဵတ်းၽိတ်းပူၼ်ႉလိူဝ်မႃး ပဵၼ်ၵူၼ်းဢၼ်မီးမႃး ဝူတ်ႈ ဢပျတ်ႈ ဢၼ်ဢမ်ႇလီဢမ်ႇငၢမ်းသေတႃႉၵေႃႈ ၼင်ႇႁိုဝ် ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်း တေမူတ်းၵဵင်ႈႁၢႆၵႂႃႇ တင်းသဵင်ႈတင်းမူတ်းၼၼ်ႉ တေလႆႈႁဵတ်းႁိုဝ်။ ၼိုင်ႈ ႁဝ်းၶႃႈလူဝ်ႇၶုၵ်းသလႆႈ ဝူတ်ႈဢပျတ်ႈ ဢၼ်ႁဝ်းၶႃႈႁဵတ်းၽိတ်း ပူၼ်ႉလိူဝ်မႃးၸိူဝ်းၼၼ်ႉၶႃႈဢေႃႈ။ သွင် ဝၢႆးသေႁဝ်းၶႃႈၶုၵ်းသလႆႈယဝ်ႉ ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်း ႁဝ်းၶႃႈမႆႈၸႂ်လႆႈၼွင်ႇတႃႉသေလႄႈ ႁဝ်းၶႃႈလူဝ်ႇတွင်းပၢၼ်ႇၽြႃးပဵၼ်ၸဝ်ႈၶႃႈ၊ တွင်းပၢၼ်ႇႁႂ်ႈၽြႃးပဵၼ်ၸဝ်ႈဢီးလူ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈႁဝ်းၶႃႈယူႇဢေႃႈ။ သၢမ် ဝၢႆးသေၼၼ်ႉ ႁဝ်းၶႃႈလူဝ်ႇယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသု၊ ႁႂ်ႈၽြႃးၸဝ်ႈယေႇသု ၵႄႇသႄႇၶျွတ်ႈဢဝ် ဝိၺိၺ်ႇႁဝ်းၶႃႈ၊ ႁႂ်ႈၽြႃးၸဝ်ႈယေႇသု ၵႄႇသႄႇသေလႄႈ ၸၢတ်ႈၼႃႈမႃး ႁႂ်ႈလႆႈႁွတ်ႈထိုင် မိူင်းၵၢင်ႁၢဝ် မိူင်းၵတ်းယဵၼ်ၶျၢမ်းသႃႇယူႇဢေႃႈ။ ၵွပ်ႈၼႆလႄႈ ပီႈၼွင်ႉၶဝ်ဢိူၺ်း၊ ၵူၼ်းၵူႈၵေႃႉ မီးဝူတ်ႈဢပျတ်ႈသေတႃႉၵေႃႈ ၵွပ်ႈပိူဝ်ႈၵျေးၸူးၽြႃးၸဝ်ႈယေႇသု ၵႄႇသႄႇၶျွတ်ႈဢဝ်ႁဝ်းၶႃႈၼၼ်ႉ၊ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈႁဝ်းၶႃႈၼၼ်ႉ ၵူၼ်းၵူႈၵေႃႉ သမ်ႉၶိုၼ်းလႆႈပဵၼ်ၵူၼ်းဢၼ်မူတ်းၸၢင်ႇၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈယဝ်ႉ။ ဢွၼ်ၵၼ်ၶုၵ်းသလႆႈ မႆႈၸႂ်ပျတ်ႈလႄႈ တွင်းပၢၼ်ႇသေ ႁႂ်ႈလႆႈပဵၼ်ၵူၼ်းဢၼ်မူတ်းၸၢင်ႇၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉၶဝ်ဢိူၺ်း၊ ၵေႃႉဢၼ်ဢမ်ႇၽိတ်းဢမ်ႇပိူင်ႈၼၼ်ႉ ဢမ်ႇမီးသေၵေႃႉ၊ ၵေႃႉဢၼ်ဝႃႈဢမ်ႇမီးဝူတ်ႈဢပျတ်ႈၼၼ်ႉၵေႃႈ ဢမ်ႇမီးသေၵေႃႉ။ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ လၢတ်ႈၼႄဝႆႉဝႃႈ ၵေႃႉဢၼ်သိုဝ်ႈတေႃႇၼၼ်ႉ ဢမ်ႇမီးသေၵေႃႉ၊ ၵေႃႉဢၼ်မူတ်းၸၢင်ႇၼၼ်ႉၵေႃႈ ဢမ်ႇမီးသေၵေႃႉ။ ပဵၼ်ၵေႃႉဢၼ်မီးဝူတ်ႈဢပျတ်ႈလႄႈ သရေႇလုၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းယဝ်ႉ ဝႃႈၼႆၶႃႈဝႃႈဢေႃႈ။ ပေႃးၼႆ တေလႆႈႁဵတ်းႁိုဝ်။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈ မီးဢမိင်ႉတီႈၵူၼ်းႁဝ်းၶႃႈ ႁႂ်ႈၵူၼ်းႁဝ်းၶႃႈ ၶုၵ်းသလႆႈ မႆႈၸႂ်ဢပျတ်ႈ တၢင်းၽိတ်းလႄႈ တွင်းပၢၼ်ႇမၼ်းၸဝ်ႈယူႇၶႃႈဢေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းၵဝ်ႇ ႁဝ်းၶႃႈတေလႆႈႁၼ် မီးၼမ်ၼႃႇ။ ၵူၼ်းဢိသရေးလႃႉၶဝ် ၶဝ်ၸိူဝ်းဝႃႈ ပဵၼ်ၵူၼ်းၽြႃးပဵၼ်ၸဝ်ႈၸိူဝ်းၼၼ်ႉ ၶဝ်ၸိူဝ်းၼၼ်ႉၵေႃႈ ယင်းလိုမ်းပႅတ်ႈၽြႃးပဵၼ်ၸဝ်ႈ ႁဵတ်းဢၼ်ဢမ်ႇလီဢမ်ႇငၢမ်း ယင်းၵႂႃႇႁဵတ်းဝတ်ႉၵူဝ်းၵွႆႇ ယုၵ်ႉထုသၢင်ႈထု ပုင်ႇႁၢင်ႈ ၵူႈၸိူဝ်ႉၵူႈမဵဝ်း ႁဵတ်းဝတ်ႉၵူဝ်းၵွႆႇၽြႃး တၢင်ႇသူႇတၢင်ႇပႃးသေလႄႈ ၽိတ်းပိူင်တြႃးၽြႃးပဵၼ်ၸဝ်ႈ ၼမ်ၼႃႇတႄႉတႄႉ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈ ၸင်ႇလႆႈပၼ်တြႃးတီႈၶဝ် ႁႂ်ႈၶဝ်ၶုၵ်းသလႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇယူႇဢေႃႈ။ ၽြႃးပဵၼ်ၸဝ်ႈယင်းဝႃႈ ပေႃးၶဝ်ဢမ်ႇၶုၵ်းသလႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇဝႃႈၼႆၸိုင် ၶဝ်တေလႆႈလူႉ တေလႆႈသုမ်း ဝႃႈၼႆယူႇယဝ်ႉ။ ၸႂ်ႈတႄႉၶႃႈ ၸိူဝ်ႉၼင်ႇၼၼ် ၽြႃးပဵၼ်ၸဝ်ႈ ပၼ်ဢမိင်ႉတြႃးတီႈၶဝ် ႁႂ်ႈၵူၼ်းဢိသရေးလႃႉၸိူဝ်းၼၼ်ႉ ၶုၵ်းသလႆႈ မႆႈၸႂ်ဢပျတ်ႈ တွင်းပၢၼ်ႇ တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၶဝ်ၼၼ်ႉၸိုင် ၶဝ်ၶုၵ်းသလႆႈလႄႈ တွင်းပၢၼ်ႇၼၼ်ႉ ၽြႃးပဵၼ်ၸဝ်ႈ သမ်ႉၶိုၼ်းပၼ်မၢင်ႇၵလႃႇ တၢင်းလီတီႈၶဝ် ယႂ်ႇၼမ်ၼႃႇ ဝႃႈၼႆ ႁဝ်းၶႃႈလႆႈႁၼ်မႃးယူႇၶႃႈဢေႃႈ။ ၸိူဝ်ႉၼင်ႇၼၼ် ၽြႃးပဵၼ်ၸဝ်ႈ မၼ်းၸဝ်ႈ ပၼ်တြႃးတီႈၵူၼ်း ႁႂ်ႈၵူၼ်း ၶုၵ်းသလႆႈ မႆႈၸႂ်ဢပျတ်ႈ တွင်းပၢၼ်ႇၼၼ်ႉ ၸဝ်ႈယေႇသုၼႆၵေႃႈ မၼ်းၸဝ်ႈ ပၼ်တြႃးဝႆႉတီႈႁဝ်းၶႃႈ ႁႂ်ႈႁဝ်းၶႃႈ ၶုၵ်းသလႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇယူႇၶႃႈဢေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 5 ၶေႃႈ 32 ၼၼ်ႉ မီးဝႆႉဝႃႈ ၼင်ႇႁိုဝ်ၵူၼ်းႁဝ်းၶႃႈ ပေႃးတေလႆႈပဵၼ်ၵူၼ်းဢၼ်သိုဝ်ႈတေႃႇၼၼ်ႉၸိုင် တေလႆႈတွင်းပၢၼ်ႇဝူတ်ႈဢပျတ်ႈ ဝႃႈၼႆယူႇယဝ်ႉ။ ၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 24 ၶေႃႈ 17 ၼၼ်ႉၵေႃႈ မီးဝႆႉဝႃႈ တၢင်းဢၼ်ၶုၵ်းသလႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇၼၼ်ႉၸိုင် တေလႆႈၶၢမ်ႇဢဝ်တၢင်းဢၼ်ပွႆႇလွတ်ႈပၼ်ဢပျတ်ႈဢေႃႈ ဝႃႈၼႆဢေႃႈ။ ၵွပ်ႈပိူဝ်ႈၼႆ ၸဝ်ႈယေႇသု မၼ်းၸဝ်ႈ ၸႂႃႇမႃးမိူင်းၵူၼ်း မၼ်းၸဝ်ႈၼႄပၼ်တြႃးတၢင်းဢၼ်သိုဝ်ႈတေႃႇတီႈၵူၼ်း ႁႂ်ႈၵူၼ်းႁဝ်းၶႃႈ ပေႃးႁူႉပေႃးႁၼ် လွင်ႈတၢင်းဢၼ်ဢမ်ႇသိုဝ်ႈတေႃႇ တၢင်းဢၼ်ၵူၵ်ႉၵိူၵ်ႇ ဝူတ်ႈဢပျတ်ႈသေလႄႈ ၶုၵ်းသလႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇၼၼ်ႉၵူၺ်းၶႃႈယဝ်ႉဢေႃႈ။ ၸိူဝ်းၼၼ်ႉ ႁဝ်းၶႃႈ ၶုၵ်းသလႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇၼၼ်ႉ ၸဝ်ႈယေႇသုၼႆၵေႃႈ ပွႆႇဝၢင်းၶၢင်းပွႆႇပၼ်ဝူတ်ႈဢပျတ်ႈႁဝ်း ဝႃႈၼႆ မီးဝႆႉၵႃႈၼႂ်း ၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 5 ၶေႃႈ 31 ၼၼ်ႉယူႇၶႃႈ။ တၢင်းဢၼ်ၶုၵ်းသလႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇ လႆႈၶၢမ်ႇဢဝ်တၢင်းဢၼ်မၼ်းၸဝ်ႈ ပွႆႇဝၢင်းၶၢင်းပွႆႇပၼ်ဢပျတ်ႈၼႆႉ ပဵၼ်မၢင်ႇၵလႃႇတၢင်းလီလူင် ဢၼ်ႁဝ်းၶႃႈလႆႈၵႃႈတီႈၽြႃးပဵၼ်ၸဝ်ႈယဝ်ႉၶႃႈဢေႃႈ။ တွင်းပၢၼ်ႇလႄႈ ပေႃးတွင်းပၢၼ်ႇ တေလႆႈၶၢမ်ႇတၢင်းဢၼ်ပွႆႇလွတ်ႈပၼ်ဢပျတ်ႈ ဢၼ်ဝႃႈၼၼ်ႉ ဢူဝ်း လီသိူဝ်းၸူမ်းၵႃႈႁိုဝ်ၶႃႈ။ သြႃႇလူင်ယူဝ်းႁၢၼ်ႇ ဢၼ်ပၼ်ပပ်ႉတိၸၢင်ႇမၢင်ႇၵလႃႇၼၼ်ႉ မိူဝ်ႈဢၼ်မၼ်းႁေႃးလၢတ်ႈ မၼ်းႁွင်ႉပၢင်ၶဝ်ၸိူဝ်းႁၢႆႉမိူၵ်ႈၸိူဝ်းၼၼ်ႉ ႁႂ်ႈလႆႈၶုၵ်းသလႆႈ မႆႈၸႂ်ဢပျတ်ႈသေလႄႈ ၶၢမ်ႇဢဝ်ပပ်ႉတိၸၢင်ႇမၢင်ႇၵလႃႇ ၸူမ်ၼမ်ႉၼၼ်ႉၸိုင် ၵူၼ်းၼမ်ၼႃႇ ၵူၼ်းႁၢႆႉၵူၼ်းမိူၵ်ႈ ၵူၼ်းဢၼ်တဵမ်ဝႆႉဝူတ်ႈၸုပၢတ်ႈဢပျတ်ႈၸိူဝ်းၼၼ်ႉ ဢွၼ်ၵၼ်မႃးၸူးၵႃႈတီႈမၼ်းသေလႄႈ တွင်းပၢၼ်ႇတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၸဝ်ႈၵဝ်ႇသေ ထၢမ်ဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၵႃႈၼႂ်းမိုဝ်း သြႃႇလူင်ယူဝ်းႁၢၼ်ႇယူႇၶႃႈယဝ်ႉဢေႃႈ။ ၸိူဝ်ႉၼင်ႇဢၼ်ၸဝ်ႈယေႇသုၼႆႉၵေႃႈ မၼ်းၸဝ်ႈႁေႃးလၢတ်ႈ ႁႂ်ႈၵူၼ်းႁဝ်းၶႃႈ လႆႈၼွင်ႇတႃႉ ၶုၵ်းသႂ်ႇလႆႈမႆႈၸႂ်ဢပျတ်ႈ။ တမၢၼ်ႇၸဝ်ႈ တပႄးၸဝ်ႈ မိူဝ်ႈၵွၼ်ႇၼႆႉၵေႃႈ ႁေႃးလၢတ်ႈတြႃး ပၼ်သတိတီႈႁဝ်းၶႃႈ ႁႂ်ႈႁဝ်းၶႃႈ ၶုၵ်းသႂ်ႇလႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇ။ ပေႃးၽတ်းတူၺ်းၵႃႈၼႂ်း ၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 2 ၶေႃႈ 38 ၼၼ်ႉ တမၢၼ်ႇၸဝ်ႈ ပႃးၼိုင်ႈ ဢၼ်ပဵၼ် ပေႇတရုၼၼ်ႉ မၼ်းႁေႃးလၢတ်ႈဝႃႈ ၶုၵ်းသႂ်ႇလႆႈ မႆႈၸႂ်ဢပျတ်ႈလႄႈ ၶၢမ်ႇဢဝ် ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉ ၵႃႈၼႂ်းၸိုဝ်ႈသဵင်ၼႃႇမ ၸဝ်ႈယေႇသုတႃႉ တေလႆႈၶၢမ်ႇတၢင်းဢၼ်ပွႆႇလွတ်ႈပၼ်ဢပျတ်ႈဢေႃႈ ဝႃႈၼႆယူႇယဝ်ႉ။ ၵႃႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 3 ၶေႃႈ 19 ၼၼ်ႉၵေႃႈ မီးဝႆႉဝႃႈ ဢွၼ်ၵၼ်ၶုၵ်းသႂ်ႇလႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇတႃႉ သုတ်းၸမ်မႃးၵႃႈတီႈ ၽြႃးပဵၼ်ၸဝ်ႈတႃႉ တၢင်းဢၼ်ဝူတ်ႈဢပျတ်ႈသူတင်းမူတ်း တၵ်းလႆႈပဵၼ်တၢင်းဢၼ်ၵေႇလိတ်ႉပၼ်ဢေႃႈ ဝႃႈၼႆယူႇယဝ်ႉ။ ၵွပ်ႈၼႆလႄႈ ပီႈၼွင်ႉၶဝ် ပေႃးႁဝ်းၶႃႈၽတ်းတူၺ်း ၵႃႈၼႂ်းၵျၢမ်းတြႃး ၶၢဝ်ႇငၢဝ်းသတၢင်းသိူဝ်းပျေႃႇ ၸဝ်ႈယေႇသုၼၼ်ႉ တေလႆႈႁၼ်တၢင်းဢၼ်ၽိတ်းပၢင်းႁဝ်းၶႃႈ ႁွင်ႉပၢင်းႁဝ်းၶႃႈၵူႈၵေႃႉ ႁႂ်ႈလႆႈမီးတၢင်းဢၼ်ၶုၵ်းသႂ်ႇလႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇၼၼ်ႉၵူၺ်းၶႃႈယဝ်ႉဢေႃႈ။ ပီႈၼွင်ႉၶဝ် ၸွင်ႇႁဝ်းၶႃႈႁူႉ ႁဝ်းၶႃႈၸိူဝ်းၼႆႉ ပဵၼ်ၵူၼ်းဢၼ်မီးဝူတ်ႈဢပျတ်ႈယူႇၶႃႈႁိုဝ်။ ၸွင်ႇႁဝ်းၶႃႈ ၶႂ်ႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈႁဝ်းၶႃႈယူႇၶႃႈႁိုဝ်။ ႁဝ်းၶႃႈလူဝ်ႇတႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလူဝ်ႇတွင်းပၢၼ်ႇၶႃႈ။ ပေႃးဢမ်ႇတွင်းပၢၼ်ႇၼႆ ဢမ်ႇၸၢင်ႈၶၢမ်ႇတၢင်းဢၼ်ပွႆႇလွတ်ႈပၼ်။ ၵေႃႉဢၼ်တွင်းပၢၼ်ႇၼၼ်ႉ တေပဵၼ်ၸိူင်ႉႁိုဝ်။ တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈဢဵတ်းလူ ပွႆႇဝၢင်းၶၢင်းပွႆႇပၼ်ၵူၺ်းဢမ်ႇၵႃး တေလႆႈပဵၼ်ၵေႃႉဢၼ်မူတ်းၸၢင်ႇၶၢဝ်သႂ် ပဵၼ်ၵူၼ်းသိုဝ်ႈတေႃႇမႃး ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈၶႃႈယဝ်ႉ။ ၵွပ်ႈပိူဝ်ႈလႆႈၶၢမ်ႇတၢင်းဢၼ်ပွႆႇဝၢင်းၶၢင်းပၼ်ယဝ်ႉလႄႈ ဝူတ်ႈဢပျတ်ႈဢမ်ႇၵိုတ်းဢမ်ႇၸႅၼ်ႇသင်ယဝ်ႉ။ ယႃႇပေထၢင်ႇဝႃႈ ပွႆႇဝၢင်းၶၢင်းပၼ် မၢင်ၸိူဝ်ႉမၢင်မဵဝ်းၵူၺ်း၊ မၢင်ၸိူဝ်ႉမၢင်မဵဝ်း ယင်းၵိုတ်းယင်းၵႅၼ်ႇဝႆႉယူႇ။ ဢမ်ႇၸႂ်ႈၸိူဝ်ႉၼၼ်။ ဝူတ်ႈဢပျတ်ႈ ၵႃႈမီးတင်းသဵင်ႈတင်းမူတ်း ၼၵ်းၼၵ်း မဝ်မဝ် ၼမ်ၼမ် ၵေႇၵေႇ ၽြႃးပဵၼ်ၸဝ်ႈတေပွႆႇလွတ်ႈပၼ် တင်းသဵင်ႈတင်းမူတ်းၶႃႈ။ လွင်ႈတၢင်းဢၼ်ၽြႃးပဵၼ်ၸဝ်ႈတေမၢႆဝႆႉ မတ်ႉဝႆႉ ဢမ်ႇမီးသေမဵဝ်း။ ၵွပ်ႈပိူဝ်ႈၼႆလႄႈ ၵေႃႉဢၼ်ၶုၵ်းသႂ်ႇလႆႈ မႆႈၸႂ်ဢပျတ်ႈတႄႉတႄႉသေလႄႈ တွင်းပၢၼ်ႇၼၼ်ႉ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ်တႄႉတႄႉယူႇၶႃႈဢေႃႈ။ ပေႃးႁဝ်းၶႃႈယင်းဢမ်ႇၶုၵ်းသႂ်ႇလႆႈ မႆႈၸႂ်လႄႈ တွင်းပၢၼ်ႇဝႃႈၼႆၸိုင် ႁဵတ်းႁိုဝ်ၵေႃႈ ဢမ်ႇၸၢင်ႈလႆႈၶၢမ်ႇတၢင်းဢၼ်ပွႆႇလွတ်ႈပၼ်ဢပျတ်ႈၶႃႈ။ ပေႃးဝႃႈဢမ်ႇလႆႈၶၢမ်ႇတၢင်းဢၼ်ပွႆႇလွတ်ႈပၼ်ဢပျတ်ႈဝႃႈၼႆၸိုင် တေပဵၼ်ႁိုဝ်။ တေလႆႈၶၢမ်ႇၸွမ်းၼင်ႇတၢမ်ႇ ဝူတ်ႈဢပျတ်ႈၸဝ်ႈၵဝ်ႇမီးၼၼ်ႉၶႃႈဢေႃႈ။ ႁဵတ်းမႃးၸိူင်ႉႁိုဝ်ၼႆၵေႃႈ တေလႆႈၶၢမ်ႇၸိူင်ႉၼၼ်ယဝ်ႉ။ ၸွမ်းၼႂ်းဝူတ်ႈဢပျတ်ႈတူဝ်ၸဝ်ႈၵဝ်ႇၼၼ်ႉ တေလႆႈၶၢမ်ႇၵူႈၸိူဝ်ႉၵူႈမဵဝ်း။ လိူဝ်တွၼ်းၼႃႇသေပိူၼ်ႈ ၸၢတ်ႈၼႃႈမႃး ႁွၼ်ဝိၺိၺ်ႇတေတူၵ်းမိူင်းငရၢႆး ၵွပ်ႈပိူဝ်ႈဝူတ်ႈဢပျတ်ႈ တၢင်းႁၢႆႉတၢင်းမိူၵ်ႈၸိူဝ်းၼၼ်ႉၶႃႈဢေႃႈ။ ၵူၺ်းၵႃႈ ပီႈၼွင်ႉၶဝ် ပဵၵ်ႉသမ်ႉဝႃႈ ႁဵတ်းၽိတ်းပူၼ်ႉလိူဝ်မႃး ဝူတ်ႈဢပျတ်ႈၼၵ်းၼႃ ၼမ်ၼႃ လီဢူၵ်းလီဢၢႆၼႃသေတႃႉၵေႃႈ မိူဝ်ႈၼႆႉ ၵေႃႉဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈသေလႄႈ တွင်းပၢၼ်ႇတီႈၽြႃးပဵၼ်ၸဝ်ႈၼၼ်ႉ လႆႈၶၢမ်ႇတၢင်းဢၼ်မၼ်းၸဝ်ႈ ပွႆႇလွတ်ႈၶၢင်းပၼ် တင်းသဵင်ႈတင်းမူတ်း ဢမ်ႇၵိုတ်းဢမ်ႇၸႅၼ်ႇသင်လႄႈ ပဵၼ်ၵေႃႉဢၼ်မူတ်းၸၢင်ႇၶၢဝ်သႂ်မႃးၵႃႈတီႈ ၽၢႆႇၼႃႈၽြႃးပဵၼ်ၸဝ်ႈၶႃႈယဝ်ႉဢေႃႈ။ ၸၢတ်ႈၼႃႈမႃး တေလႆႈၵႂႃႇမိူင်းၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈလႆႈၶၢမ်ႇတၢင်းဢၼ်ၽြႃးၸဝ်ႈယေႇသု ၵႄႇသႄႇၶျွတ်ႈဢဝ်ၼၼ်ႉၶႃႈဢေႃႈ။ ၵွပ်ႈၼႆလႄႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ဢွၼ်ၵၼ်ၶႆႈၸႂ်ဝူၼ်ႉၸႂ်တူၺ်းလီလီ တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈႁဝ်းၶႃႈ ႁဵတ်းၽိတ်းပူၼ်ႉလိူဝ်မႃး မီးဝႆႉၸိူင်ႉႁိုဝ်။ တွင်းပၢၼ်ႇၽြႃးပဵၼ်ၸဝ်ႈသေၵမ်း၊ ႁႂ်ႈၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈ တင်းသဵင်ႈတင်းမူတ်းသေၵမ်းၶႃႈ။ ဢပျတ်ႈၸိူဝ်းၼၼ်ႉ တဵမ်ဝႆႉၼႂ်းၸႂ် ႁဝ်းၶႃႈ ယၢပ်ႇၸႂ်ၼႃႇဢိူဝ်ႈ။ ၼင်ႇႁိုဝ်တၵ်းလွတ်ႈ ဢပျတ်ႈဢဝ်လႆႈ ႁဝ်းၶႃႈ တၵ်းလႆႈႁဵတ်းၸိူင်ႉႁိုဝ်၊ ႁဝ်းၶႃႈ တၵ်းလႆႈႁဵတ်းၸိူင်ႉႁိုဝ်၊ ႁဝ်းၶႃႈ တၵ်းလႆႈႁဵတ်းၸိူင်ႉႁိုဝ်။ ၼင်ႇႁိုဝ်တၵ်းလွတ်ႈ ဢပျတ်ႈဢဝ်လႆႈ တၵ်းလႆႈယုမ်ႇမၢတ်ႈၸဝ်ႈယေႇသု ဢုတ်ႉၸႃႇၶမ်း ၵႃႈမီးၼမ်ၼႃႇ ဢဝ်မႃးတူႈပၼ်တီႈၸဝ်ႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။